သုင်ၶႃႈ မႂ်ႇသုင်တႆးၵေႃႉတႆးသေၶဝ်ၵူႈၵေႃႉၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေၶႂ်ႈမႃးလၢတ်ႈ လွင်ႈၵႂၢမ်းၼႂ်းၸႂ်ဢိတ်းၼိုင်ႈၼႆႉၶႃႈၼေႃႈ။ ၵႂၢမ်းၼႂ်းၸႂ် ၶႂ်ႈမႃးပွင်ႇမႃးၶၢင်းဢိတ်းၼိုင်ႈၼႆႉၶႃႈၼေႃႈ။ တူၺ်းၽဵတ်ႉမိူဝ်ႈလႂ်မိူဝ်ႈလႂ်ၵေႃႈ ၵႆႉလႆႈႁၼ်လႄႈ ၶူဝ်းလၢႆးၶူဝ်းၶဵဝ် သိုၵ်းပတွင်ႇပတၢၼ်း ယိုဝ်းၵၼ် ပွင်ႉၵၼ် လႃႇၵၼ် မေႃးၵၼ် ၵမ်းၼိုင်ႈဝႃႈ ၵဝ်ပဵၼ်ၸိူင်ႉၼၼ် မႂ်းပဵၼ်ၸိူင်ႉၼႆၼႆၼေႃႈ။ ၵူၼ်းဝၢၼ်ႈၵူၼ်းမိူင်းၵေႃႈ သမ်ႉဢွၼ်ၵၼ်ၵႂၢင်ၵႂၢင်မဝ်းမဝ်းၸွမ်း ဢမ်ႇႁူႉဝႃႈတေႁဵတ်းၸိူင်ႉႁိုဝ်။ ၵမ်းၼိုင်ႈ ပေႃးၼိုင်ႈၵေႃႈဝႃႈၽၢႆႇၼိုင်ႈ ယဝ်ႉၵေႃႈၽၢႆႇၼိုင်ႈၼႆၶႃႈၼေႃႈ။ ပုၼ်ႈၼႃႇ တူဝ်ၵဝ်ၶႃႈ ဝူၼ်ႉဝႃႈတႄႉၼႆၶႃႈၼေႃႈ။ ၼင်ႇႁိုဝ် တပ်ႉသိုၵ်းႁဝ်းတင်းသွင်ၸုမ်း ၵမ်ႈၽွင်ႈၼႆႉ ၶႂ်ႈႁႂ်ႈၽွမ်ႉၵၼ်ၼႃႇၼႆၶႃႈၼေႃႈ။ ၶႂ်ႈႁႂ်ႈၽွမ်ႉၵၼ် ယႃႇပေၽိတ်း ယႃႇပေမေႃးၵၼ် တႄႇဝႃႈ ငဝ်းလၢႆးမၼ်းပႆႇပၼ် တႃႇႁဝ်းတေၽွမ်ႉၵၼ်ၵေႃႈ ၶႃႈဝူၼ်ႉဝႃႈၸိူင်ႉၼႆ။ ငဝ်းလၢႆးမၼ်းပႆႇပၼ်ၼႆၶႃႈ။ ၵွပ်ႈပိူဝ်ႈဝႃႈ ၵွပ်ႈသင်လႄႈ ငဝ်းလၢႆးမၼ်းသမ်ႉပႆႇပၼ်ၶႃႈလႃႇ။ ပေႃးဝႃႈၸိူင်ႉၼႆၸိုင် ၼႂ်းၵမ်ႇၽႃႇၼႆႉၶႃႈၼေႃႈ ၼႂ်းၵၢၼ်မိူင်း ၵၢၼ်ဢုပ်ႉပိူင်ႇၼႆႉ မၼ်းတေမီးယူႇသွင်ၵိူင်းၼႆၶႃႈၼေႃႈ။ ၵိူင်းၼိုင်ႈၵေႃႈ တေပဵၼ်ၽၢႆႇသႁရတ်ႉဢမေႇရိၵႃႇ ပရႃႉၶျႃးထိပတႆးၼႆၶႃႈၼေႃႈ။ ၵႂၢမ်းထႆးႁွင်ႉ ပရႃႉၶျႃးထိပတႆး။ ဢိၵ်ႇၽၢႆႇၼိုင်ႈၵေႃႈ တေပဵၼ်ၶွမ်ႇမိဝ်ႇၼိတ်ႉၼႆၶႃႈၼေႃႈ။ ၶွမ်ႇမိဝ်ႇၼိတ်ႉၼႆၶႃႈၼေႃႈ။ မၼ်းတေမီးယူႇသွင်ၽၢႆႇ သွင်တႃႈသွင်တၢင်း။ ပႆႇယဝ်ႉၵေႃႈ ဢၼ်ပဵၼ်မိူင်းႁူမ်ႈတုမ်မိူင်းမၢၼ်ႈ ၼၼ်ႉၵေႃႈ မိူင်းတႆး ပႃးတင်းမိူင်းတႆးလႄႈၼႆၶႃႈၼေႃႈ။ ၽၢႆႇၼိုင်ႈယူႇၸပ်းမိူင်းထႆး ၽၢႆႇၼိုင်ႈယူႇၸပ်းမိူင်းၶႄႇၼႆၶႃႈၼေႃႈ။ ယူႇၸပ်းမိူင်းထႆး မိူင်းထႆးၼႆႉပဵၼ်တီႇမူဝ်ႇၶရေႇသီႇ ပဵၼ်ပရႃႉၶျႃးထိပတႆးၼႆၶႃႈၼေႃႈ။ ဢၼ်ယူႇၸပ်းမိူင်းၶႄႇ ၶႄႇၵေႃႈသမ်ႉပဵၼ်ၶွမ်ႇမိဝ်ႇၼိတ်ႉၼႆၶႃႈၼေႃႈ။ တႄႉၵေႃႈ ၵေႃႈတေလႆႈဝူၼ်ႉပွင်ႇယူႇ ဢၼ်ယူႇၸပ်းမိူင်းထႆးၵေႃႈ တိုၼ်းတေလႆႈႁဵတ်းၸွမ်းငဝ်းလၢႆးတီႇမူဝ်ႇၶရေႇသီႇ ငဝ်းလၢႆးတီႇမူဝ်ႇၶရေႇသီႇ ဢၼ်တေယူႇၸပ်းမိူင်းၶႄႇၵေႃႈ တိုၼ်းတေလႆႈႁဵတ်းၸွမ်းငဝ်းလၢႆးၶွမ်ႇမိဝ်ႇၼိတ်ႉ မၼ်းၵေႃႈပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ယဝ်ႉၵေႃႈ တပ်ႉသိုၵ်းႁဝ်းသွင်ၸုမ်းၵေႃႈ သမ်ႉယူႇၽၢၵ်ႇတၢင်းမိူင်းၶႄႇၵေႃႈမီး ၽၢၵ်ႇတၢင်းမိူင်းထႆးၵေႃႈမီး။ ပေႃးဝႃႈႁဝ်းၶႃႈတေမႃးႁဵတ်းပဵၼ်မူႇလဵဝ်ၸုမ်းလဵဝ် ဢဝ်ဝႃႇတလဵဝ်ၵၼ် ၼႆ ႁဝ်းၶႃႈသမ်ႉတေဢဝ်လႃႇ တေဢဝ်ၶွမ်ႇမိဝ်ႇၼိတ်ႉလႃႇ တေဢဝ်တီႇမူဝ်ႇၶရေႇသီႇၼႆ ၵမ်းၼႆႉတေလႆႈမႃးဝူၼ်ႉၸိူင်ႉၼၼ်ထႅင်ႈယဝ်ႉၼႆၶႃႈၼေႃႈ။ ၸၢမ်းဝႃႈတေဢဝ်တီႇမူဝ်ႇၶရေႇသီႇ တေဢဝ်တီႇမူဝ်ႇၶရေႇသီႇ တေဢဝ်ပရႃႉၶျႃးထိပတႆး ပရႃႉၶျႃးထိပတႆး မၼ်းၸႂ်ႈ ၶႃႈလၢတ်ႈၽိတ်းၶႃႈၼေႃႈ။ ပရႃႉၶျႃးထိပတႆးၼႆႉၵေႃႈ ၶိုဝ်းမိူင်းလွတ်ႈလႅဝ်းသဝ်းၶေႃၼၼ်ႉၶႃႈၼေႃႈ တီႇမူဝ်ႇၶရေႇသီႇ။ ပေႃးဝႃႈတေဢဝ်တီႇမူဝ်ႇၶရေႇသီႇ ပေႃးဝႃႈၸိူင်ႉၼႆၸိုင် တပ်ႉသိုၵ်းဢၼ်ယူႇၸပ်းမိူင်းၶႄႇၼၼ်ႉ ၶႄႇၶဝ်ၵေႃႈတေဢမ်ႇပေႃးၸႂ် ၶႄႇၶဝ်ၵေႃႈတေဢမ်ႇၵျိူၵ်ႈ ၵမ်းၼႆႉၵေႃႈတေယူႇဢမ်ႇလႆႈယဝ်ႉၼႆၶႃႈၼေႃႈ။ ပေႃးတေယူႇဢမ်ႇလႆႈ သမ်ႉတေမႃးပိုင်ႈဢိင်ၽၢၵ်ႇတၢင်းထႆးႁႃႉ တေမႃးပိုင်ႈဢိင် RCSS ယူႇၸွမ်း RCSS ယူႇၸွမ်းၽင်ႇထႆးႁႃႉ ထႆးၶဝ်ၵေႃႈဢမ်ႇလႆႈၸွႆႈလိူဝ်ဢီႈသင်တႄႉတႄႉဝႃႈဝႃႈ ၼင်ႇၵဝ်ႇၼႆၶႃႈၼေႃႈ။ တူၺ်းဢဝ်လွႆတႆးလႅင်း မၼ်းၵေႃႈဢမ်ႇၸႂ်ႈဝႃႈ ႁိူဝ်ႈႁိူင်းပိူင်းသႂ်ၼႃႇ ဢမ်ႇၸႂ်ႈဝႃႈ ဢုပ်ႉပိူင်ႇလႆႈလီၼႃႇၼႆၶႃႈၼေႃႈ။ မၼ်းၵေႃႈ ႁဝ်းၶႃႈၵေႃႈ ၵူၼ်းတီႈဢၼ်ၵႆႉတူၺ်းၶၢဝ်ႇၵေႃႈ တေႁူႉၵၼ်လီယူႇၼႃႇၼေႃႈ ဝႃႈမၼ်းပဵၼ်ၸိူင်ႉႁိုဝ်။ ထႆးၶဝ်ၵေႃႈ ဢမ်ႇၸႂ်ႈဝႃႈ ၸွႆႈလိူဝ်တဵမ်တဵမ်တီႈ တႄႉတႄႉဝႃႈဝႃႈ မိူၼ်ၸိူင်ႉၼင်ႇဝႃႈ ပၢင်သၢင်းဝႃႈ မိူင်းလႃးဝႃႈ ၸိူင်ႉၼႆတႄႉ ၶႄႇၶဝ်ၸွႆႈလိူဝ် တႄႉတႄႉဝႃႈဝႃႈ ဢၼ်ၼၼ်ႉ မၼ်းပဵၼ်ၸိူင်ႉၼၼ်ၼႆၶႃႈၼေႃႈ။ တႄႇဝႃႈ ဢၼ်ယူႇၸပ်းမိူင်းထႆးၼႆႉ ဢမ်ႇမီးတပ်ႉၸုမ်းလႂ် တီႈဢၼ်ထႆးၶဝ်ၸွႆႈလိူဝ် တႄႉတႄႉဝႃႈဝႃႈ။ မၢၵ်ႇမိုဝ်းၸိုၼ်းယၢမ်းတႄႉ ႁဝ်းၶႃႈၵေႃႈဝူၼ်ႉဝႃႈ မၼ်းၵေႃႈတေသိုဝ်ႉတၢင်းၶဝ်ၼၼ်ႉလႄႈ ၶဝ်ၵေႃႈၸွႆႈယူႇလႄႈ တေၸွႆႈၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ သင်ဝႃႈတေယူႇၸပ်းမိူင်း သင်ဝႃႈတေၶဝ်ႈၵႂႃႇယူႇၽၢႆႇတၢင်းမိူင်းတႆးပွတ်းႁွင်ႇ ၸပ်းမိူင်းၶႄႇ တေၶဝ်ႈဢဝ်ႁူမ်ႈၵၼ် RCSS တေၵႂႃႇႁူမ်ႈ SSPP ပေႃးဝႃႈၸိူင်ႉၼႆၸိုင် ဢဝ် သမ်ႉတေၵႂႃႇယူႇတၢင်းပုၼ်ႉၵေႃႈ မၼ်းၵေႃႈသမ်ႉတေယူႇယၢပ်ႇ မၼ်းၵေႃႈသမ်ႉ မၼ်းသမ်ႉပႆႇၸႂ်ႈလၢႆးမၼ်းၼႆၶႃႈၼေႃႈ။ မၼ်းၵေႃႈသမ်ႉပႆႇမႅၼ်ႈ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉ ၼႂ်းၵိူင်းသွင်ၵိူင်း ၽၢႆႇဢုပ်ႉပိူင်ႇသွင်ပၢႆးၼႆႉ ပၢႆးၶွမ်ႇမိဝ်ႇၼိတ်ႉလႄႈ ပၢႆးတီႇမူဝ်ႇၶရေႇသီႇၼႆႉ မိူဝ်ႈလဵဝ်ၼႆႉ ၶႂ်ႈၽိတ်းမေႃးၵၼ်ယူႇ တင်းသႁရတ်ႉဢမေႇရိၵႃႇလႄႈ တင်းၶႄႇၶဝ်ၼႆႉ ၶဝ်ဢမ်ႇပေႃးမႅၼ်ႈၵၼ် ၶဝ်ၵေႃႈ ၶႂ်ႈထဵင်ၶႂ်ႈမေႃးၵၼ်ဝႆႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းငဝ်းလၢႆးမၼ်းပဵၼ်မႃးၸိူင်ႉၼႆလႄႈ ၸင်ႇဝႃႈ တပ်ႉသိုၵ်းႁဝ်းၶႃႈၵေႃႈ ၵႃႈတေလႆႈႁဵတ်းၸွမ်းငဝ်းလၢႆးမၼ်းၼႆၶႃႈၼေႃႈ။ ၸၢမ်းဝႃႈ ႁဝ်းၶႃႈယူႇၶဝ် ၽႂ်ယူႇမၼ်း ၽၢၵ်ႇတၢင်းမိူင်းတႆးပွတ်းႁွင်ႇၵေႃႈ ယူႇ ၶဝ်ၵေႃႈၸွမ်းၼမ်ၶွမ်ႇမိဝ်ႇၼိတ်ႉ မိူင်းတႆးပွတ်းၸၢၼ်းၵေႃႈ ႁဵတ်းၸွမ်းတီႇမူဝ်ႇၶရေႇသီႇ ၸၢမ်းဝႃႈ သမ်ႉလေႃႇပဵၼ်ပွႆးတိုၵ်း ပၢင်တိုၵ်း ၼၼ်ႉၵေႃႈ ဢၼ်ထႆးၶဝ်ဝႃႈ သင်ၶရၢမ်းလူၵ်ႈ ဢၼ်ဝႃႈၼၼ်ႉၶႃႈၼေႃႈ။ ပေႃးဝႃႈမၼ်းပဵၼ်မႃး သိုၵ်းၵမ်ႇၽႃႇ ပွၵ်ႈသွင် ပွၵ်ႈသွင်ၼႆႉ ပဵၼ်ၵႂႃႇယဝ်ႉ။ ပေႃးဝႃႈမၼ်းလေႃႇပဵၼ်မႃး သိုၵ်းၵမ်ႇၽႃႇပွၵ်ႈသၢမ် ပေႃးဝႃႈၸိူင်ႉၼႆၸိုင် ၽၢၵ်ႇလႂ်တေပေႉ ၽၢႆႇလႂ်တေသုမ်း ႁဝ်းၶႃႈဢမ်ႇပႆႇႁူႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းမီးသွင်မူႇသွင်ၸုမ်းၼႆႉ မၼ်းလီယဝ်ႉ၊ ႁဝ်းမီးသွင်ၽၢႆႇသွင်တၢင်းၼႆႉ မၼ်းလီယဝ်ႉၼႆၶႃႈၼေႃႈ။ သင်ဝႃႈ ၽၢႆႇ တီႇမူဝ်ႇၶရေႇသီႇ ၽၢႆႇတၢင်းမိူင်းထႆးၶဝ် ပေႉၵႂႃႇ ၶႄႇၶဝ်သုမ်းၵႂႃႇ ၶႄႇၶဝ်ထွႆဢွၵ်ႇ ၼႂ်းမိူင်းမၢၼ်ႈဢွၵ်ႇ ၶဝ်မီးဢႃႇၼႃႇ ၶဝ်မီးဢႃႇၼႃႇမႃးသုမ်ႇငမ်းယူႇ ၼႂ်းမိူင်းတႆးပွတ်းႁွင်ႇ ၸိူဝ်းၼႆႉယဝ်ႉၼႆ ႁဝ်းၶႃႈတေၶႂ်ႈပဵၼ်တီႇမူဝ်ႇၶရေႇသီႇၵေႃႈ မိူဝ်ႈၽွင်းယၢမ်းၼၼ်ႉ ႁဝ်းၶႃႈၸင်ႇၵွႆႈမႃး ႁူမ်ႈႁွမ်းပွင်ၵၼ် ၼႆၶႃႈၼေႃႈ။ ယဝ်ႉၵေႃႈ သင်ဝႃႈ ယူႇလီလီလၢႆလၢႆ ၽၢႆႇတၢင်း ယိုဝ်းၵၼ် တိုၵ်းၵၼ်မႃးယဝ်ႉ ၽၢႆႇတၢင်း သႁရတ်ႉဢမေႇရိၵႃႇၶဝ် ၽၢႆႇတၢင်း တီႇမူဝ်ႇၶရေႇသီႇၶဝ် သမ်ႉထွႆၵႂႃႇ ၶဝ်ဢမ်ႇၸွႆႈလိူဝ်ႁဝ်း ၶဝ်ဢမ်ႇၸွႆႈသင်ႁဝ်းယဝ်ႉ ၶဝ်ဢမ်ႇၸွႆႈလိူဝ်သင်ႁဝ်းလႆႈယဝ်ႉၼႆၵေႃႈ ထိုင်ၵမ်း ထိုင်ၽွင်းယၢမ်းၼၼ်ႉမႃး သင်ဝႃႈ ႁဝ်းၶႃႈၶႂ်ႈၶဝ်ႈဝႆႉယူႇၸွမ်း ၽၢႆႇ ၶွမ်ႇမိဝ်ႇၼိတ်ႉ တင်း SSPP ၵေႃႈ ၸင်ႇၵွႆႈမႃးဢုပ်ႇၵၼ်ထႅင်ႈၵမ်းၼိုင်ႈ။ ႁဝ်းၶႃႈဝူၼ်ႉဝႃႈၸိူင်ႉၼၼ်ၼႃႇၶႃႈၼေႃႈ။ ယွၼ်ႉပိူဝ်ႈၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပႆႇ ငဝ်းလၢႆးမၼ်းပႆႇပၼ်ၼႆၶႃႈၼေႃႈ။ သင်ဝႃႈႁဝ်းႁူမ်ႈပွင်ၵၼ်ၼႆ ႁဝ်းၸၢင်ႈလူႉၸၢင်ႈသုမ်းၼႆၶႃႈၼေႃႈ။ သင်ဝႃႈႁဝ်းၶႃႈယူႇၽၢႆႇလဵဝ်ၵူၺ်း ပေႃးဝႃႈၽၢႆႇၼၼ်ႉသုမ်းၵႂႃႇၼႆၵေႃႈ ႁဝ်းၶႃႈၵေႃႈသုမ်းၵႂႃႇယဝ်ႉ။ မၼ်းတႃႇတေတင်ႈတပ်ႉသိုၵ်းၶိုၼ်ႈမႃးၼႆႉ မၼ်းၸႂ်ႈငၢႆႈငၢႆႈၼႆၶႃႈၼေႃႈ။ တႄႇသင်ဝႃႈႁဝ်းၶႃႈယူႇၽႂ်ယူႇမၼ်း ပေႉၵေႃႈ ႁဝ်းၶႃႈၵေႃႈ ပႆႇၸၢင်ႈပေႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈဢမ်ႇၸၢင်ႈပေႉ သုမ်းၵေႃႈ ႁဝ်းၶႃႈၵေႃႈဢမ်ႇသုမ်း မၼ်းၵေႃႈတေပဵၼ်ၸိူင်ႉၼၼ်ၼႆၶႃႈၼေႃႈ။ တႄႇဝႃႈ သင်ဝႃႈငဝ်းလၢႆးမၼ်းပၼ်မႃး ၶၢဝ်းယၢမ်းမၼ်းထိုင်မႃးယဝ်ႉ ၶၢဝ်းယၢမ်းၼၼ်ႉ ႁဝ်းၶႃႈၸင်ႇၵွႆႈဢုပ်ႇၵၼ် ႁဝ်းၶႃႈၸင်ႇၵွႆႈၽွမ်ႉၵၼ် ၸင်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေ ၸင်ႇၵွႆႈဢဝ်လွတ်ႈလႅဝ်းၶေႃးၶေႃ မၼ်းၵေႃႈၸင်ႇၵွႆႈဢဝ်ၼႃႈတီႈဢုပ်ႉပိူင်ႇၽွင်းငမ်း ၸင်ႇၵွႆႈၶဝ်ႈၽွမ်ႉႁူမ်ႈၵၼ် ႁဝ်းၶႃႈဝူၼ်ႉဝႃႈမၼ်းတေလီယူႇၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵူၼ်းဝၢၼ်ႈၵူၼ်းမိူင်းၵေႃႈ ႁႂ်ႈဝူၼ်ႉၵႂၢင်ႈၵႂၢင်ႈ တူၺ်းတင်း တူၺ်းၶၢဝ်ႇၼွၵ်ႈမိူင်းၽွင်ႈ တူၺ်းငဝ်းလၢႆးၼွၵ်ႈမိူင်းၽွင်ႈ ယႃႇပေတူၺ်းတႄႉငဝ်းလၢႆးၼႂ်းမိူင်းႁဝ်းလၢႆလၢႆ ယႃႇပေတူၺ်းတႄႉငဝ်းလၢႆးၼႂ်းမိူင်းႁဝ်းလၢႆလၢႆ ယႃႇပေထွမ်ႇၶၢဝ်ႇလၢႆလၢႆ။ ပေႃးထွမ်ႇၶၢဝ်ႇၼႆႉ ပိူၼ်ႈလၢတ်ႈၸိူင်ႉႁိုဝ်ၵေႃႈ ႁဝ်းၶႃႈယုမ်ႇၼႆ မၼ်းမၢင်ပွၵ်ႈမၢင်လႂ် ၶၢဝ်ႇပွမ်မၼ်းမီးၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈထၢမ်ဢဝ်ၵူၼ်းၼႂ်းပိုၼ်ႉတီႈဝႃႈ တီႈႁဝ်းယူႇၼႆႉ မၼ်းပဵၼ်ၸိူင်ႉႁိုဝ် ဢၼ်တႄႉဢၼ်ဝႃႈမၼ်း မၼ်းပဵၼ်တႄႉယူႇႁႃႉ ၸႂ်ႈတႄႉမီးတႄႉယူႇႁႃႉ ၼႆၶႃႈၼေႃႈ။ ႁဝ်းၶႃႈၵေႃႈ ယႃႇပေပေႃးၽိတ်းၽိတ်းမေႃးမေႃးၵၼ် ယႃႇပေပေႃးပွင်ႉပွင်ႉလႃႇလႃႇၵၼ်ၼႆၶႃႈၼေႃႈ။ ႁဝ်းၶႃႈ ဝူၼ်ႉလီလီၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၼၼ်ႉၵေႃႈ ဢၼ်ၼႆႉၵေႃႈပဵၼ်ၵႂၢမ်းတၢင်းႁၼ်ထိုင်ၶႃႈၵေႃႉလဵဝ်ၵူၺ်းၼႆၶႃႈၼေႃႈ။ သင်ဝႃႈဢမ်ႇထုၵ်ႇၸႂ်ၽႂ်လႂ်ၼႆၵေႃႈ ၶႂ်ႈဝႃႈၵေႃႈဝႃႈ ၶႃႈၵေႃႈဢမ်ႇပဵၼ်သင်ၶႃႈ လႆႈႁပ်ႉထွမ်ႇဢဝ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။